လၢႆးဢဝ်ငိုၼ်းသၢင်ႈၶဝ်ႈတီႈၼႂ်းဝႅပ်ႉသၢႆႉၶႃႈ ႁႂ်ႈမၼ်းပဵၼ်ၽွႆႉ ႁႂ်ႈၵေႃႈသိုဝ်ႉၶူဝ်းလႆႈ သမၵ်ႉပၼ်ပိူၼ်ႈလႆႈၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈၶဝ်ႈမႃးတီႈၼႂ်းဢၼ်ၼႆႉၶႃႈၼႃႇ SCM သင်ၵေႃႈဢမ်ႇႁူႉၶႃႈ ဝႃႈၼႆ။ ပေႃးပဵၼ်ၽၢႆႇတၢင်းထႆးၵေႃႈ ၶဝ်တေတႅမ်ႈဝႃႈ เติมเงิน SCM Point ၼႆၶႃႈၼႃႇ။ ပေႃးႁဝ်းၶႃႈၶႂ်ႈလႅၵ်ႈပဵၼ်လိၵ်ႈဢင်းၵိတ်ႉႁႃႉ လိၵ်ႈထႆးႁႃႉၼႆ မႃးလႅၵ်ႈတၢင်း TH EN ၼႆၶႃႈ။ TH ပဵၼ်ထႆး EN ပဵၼ်ဢင်းၵိတ်ႉၶႃႈၼေႃႈ။ ယဝ်ႉတဵၵ်းၶဝ်ႈၵႂႃႇတီႈၼႆႈၶႃႈၼႃႇ။ ပေႃးတဵၵ်းၶဝ်ႈၵႂႃႇတီႈၼႆႈယဝ်ႉၵေႃႈၼႆ မၼ်းတေဝႃႈ ႁဝ်းတေသႂ်ႇၵႃႈႁိုဝ်ၼႆ ၵမ်းၼႆႉ ႁဝ်းၵေႃႈသႂ်ႇငိုၼ်းဢၼ်ႁဝ်းၶႂ်ႈသႂ်ႇၶႃႈၼေႃႈ။ တီႈသုတ်းၼႆႉ တေသႂ်ႇ 300 ၶိုၼ်ႈၼိူဝ်ၶႃႈၼေႃႈ၊ 300 ငိုၼ်းထႆးၶိုၼ်ႈၼိူဝ်။ ႁဝ်းမႃးတဵၵ်းသႂ်ႇ 300 ယဝ်ႉၵေႃႈ မႃးလိူၵ်ႈတီႈႁိမ်းၼႆႉၶႃႈဝႃႈ ႁဝ်းတေဢူၼ်းဢဝ်ႁႃႉ ငိုၼ်းၼႆႉ ႁဝ်းတေႁႄႉၼႆၶႃႈဝႃႈ တဵၵ်းသႂ်ႇတီႈႁိမ်းၼႆႉၶႃႈၼႃႇ။ ႁဝ်းၵေႃႈလိူၵ်ႈဢၼ်တၢင်းတႂ်ႈတႂ်ႈသုတ်းသုတ်းၼႆႉၶႃႈဝႃႈ ႁဝ်းတေဢူၼ်းၸၢႆႇဢဝ်ၼႆ။ ယဝ်ႉၵေႃႈၶိုၼ်းမႃးတဵၵ်းတီႈ ตรวจสอบ ၼႆႉၶႃႈၼေႃႈ။ ယဝ်ႉၶိုၼ်းမႃးတဵၵ်းတီႈဢၼ်သွမ်ႇၼႂ်းၵၢင်ၼႆႉၶႃႈ တဵၵ်းပိုပ်ႉၼႆ။ ဢူဝ်ႇၶေႇ မၼ်းၵေႃႈတေဢွၵ်ႇမႃးၸရၢင်းပၼ်ၸိူင်ႉၼႆ ႁဝ်းၶိုၼ်းမႃးဢဝ်မိုဝ်းႁဝ်းသွင်ၼိဝ်ႉၶႃႈၼေႃႈ ယိုတ်ႈမႃးၸမ်ၸမ် ယဝ်ႉၵေႃႈတဵၵ်းသႂ်ႇတီႈႁၢင်ႈ ပရိၼ်ႇတႃႇ ၼႆႉၶႃႈ ႁၢင်ႈၶိူင်ႈထုၵ်ႇဢွၵ်ႇၸေႈၼႆႉၶႃႈၼေႃႈ တဵၵ်းသႂ်ႇတီႈၽိူၵ်ႇၶိူင်ႈၼႆႉ ယဝ်ႉၵေႃႈ မၼ်းတေ တေမီးတီႈသၵႅၼ်ႇၸၢႆႇပၼ်ႁဝ်းၶႃႈၼေႃႈ မီးတီႈဢၼ်ႁႂ်ႈႁဝ်းသၵႅၼ်ႇၸၢႆႇတီႈလၢႆးၶူႈလုၵ်ႈၼႆႉ ႁဝ်းၵေႃႈယိုတ်ႈဢဝ်မိုဝ်းသွင်ၼိဝ်ႉယိုတ်ႈမႃးၸမ်ၸမ် ႁႂ်ႈၵေႃႈမႃးသၵႅၼ်ႇၸၢႆႇတီႈၼႆႈၵေႃႈ ဢေႃႇတူဝ်ႇငိုၼ်းမၼ်းၵေႃႈၶဝ်ႈၵႂႃႇတီႈၼႂ်းသင်ၼႆႉမၼ်းယဝ်ႉၶႃႈ တီႈၼႂ်းၽွႆႉတီႈၼႆႈၸိူင်ႉၼႆၶႃႈၼႃႇ။ ယူႇၵမ်းဢႅၼ်ႇမွၵ်ႈႁႂ်ႈ 2 မိၼိတ်ႉၶႃႈၼႆၵေႃႈ မၼ်းၶိုၼ်ႈမႃးတီႈၼႆႈၶႃႈ။ ၼႆႉၵေႃႈတေပဵၼ်လွၵ်းလၢႆးဢဝ်ငိုၼ်းၶဝ်ႈတီႈၼႂ်းဝႅပ်ႉသၢႆႉၶႃႈၼေႃႈ ၼႂ်းၽွႆႉ ႁႂ်ႈဝႆးဝႆးငၢႆႈငၢႆႈၶႃႈ။